မႂ်ႇသုင်ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ။ တီႈၼႂ်းတွၼ်ႈၼႆႉၵေႃႈ တေမီးတင်းၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တိုၵ်းသူၼ်းတႆးယူႇမိူင်းထႆး ႁႂ်ႈၸွမ်းမၢႆမီႈမိူင်းထႆး။ မၢႆဝၼ်း ပီ 2025 လိူၼ်ဢွၵ်ႇထူဝ်ႇပႃႇ 2 ဝၼ်း။ ၼိုင်ႈ ဢိင်ၼိူဝ်ငဝ်းလၢႆးၵၢၼ်မိူင်းၵၢၼ်သိုၵ်းၼႂ်းမိူင်းလႄႈသင် လွင်ႈယၢပ်ႇၽိုတ်ႇၵၢၼ်ယူႇၵၢၼ်ၵိၼ် ၵၢၼ်ႁႃလဵင်ႉတွင်ႉၼႂ်းမိူင်းလႄႈသင် တႆးႁဝ်းတင်းၼမ် လႆႈပၢႆႈၶဝ်ႈၵႂႃႇမိူင်းထႆး လႆႈပိုင်ႈဢိင်မိူင်းထႆးသေ ယူႇထၢင်ႇသဝ်း ႁဵတ်းၵၢၼ်ႁႃၵိၼ်လဵင်ႉတွင်ႉမႃးၼၼ်ႉ ၶၢဝ်းယၢမ်းႁိုင်ၼၢၼ်း မီးလၢႆပီမိူင်းယူႇယဝ်ႉ။ သွင် တႆးႁဝ်းၸိူဝ်းဢၼ်တေၵႂႃႇမိူင်းထႆးသေလႄႈ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵမ်ႈၼမ်ၼၼ်ႉ ယူႇၸွမ်းႁဵတ်းၵၢၼ်ၸွမ်း မၢႆမီႈမိူင်းထႆးယူႇၼႆသေတႃႉ တႆးႁဝ်းၵမ်ႈၽွင်ႈသမ်ႉ ပူၼ်ႉပႅၼ်မၢႆမီႈမိူင်းထႆးသေ ႁဵတ်းႁႂ်ႈမႃးတုမ်ႉတိူဝ်ႉလွင်ႈယူႇသဝ်း လွင်ႈႁဵတ်းၵၢၼ်တႆးႁဝ်းၼႂ်းမိူင်းထႆး ႁဵတ်းႁႂ်ႈပီႈၼွင်ႉထႆးၶဝ်ႁၼ်ၽိတ်း ထၢင်ႇလဵၵ်ႉၼိူဝ်တႆးႁဝ်းၼႂ်းမိူင်းထႆးၼႆယူႇ။ သၢမ် ဢၼ်ၵူၼ်းၼုမ်ႇတႆးၵမ်ႈၽွင်ႈ ၵိူတ်ႇမိူင်းထႆး ၶွတ်ႇၽွတ်ႈပဵၼ်ၵိူင်းပဵၼ်ၸုမ်းသေ ၶဝ်ႈၼင်ႈၵၼ်ၽိတ်းမေႃးပေႃႉထုပ်ႉၵၼ် တီႈၼႂ်းဝဵင်းလူင်မိူင်းထႆး ပူၼ်ႉပႅၼ်မၢႆမီႈမိူင်းထႆးၸိူဝ်းၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS သၢၼ်ၶတ်းတင်းပိုၵ်းယူႇယဝ်ႉ။ သီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တိုၵ်းသူၼ်းတႆးႁဝ်းၸိူဝ်းဢၼ်တေယူႇသဝ်းၼႂ်းမိူင်းထႆးဝႃႈ ယိူင်းၸူးပုၼ်ႈပၢင်ႈၽွၼ်းလီတႆးႁဝ်း ယူႇမိူင်းထႆးသေ ႁႂ်ႈဢွၼ်ၵၼ်ၼပ်ႉယမ် ၸဝ်ႈႁေႃၶမ်းထႆး မေႃယူႇၸွမ်းပီႈၼွင်ႉထႆး ႁႂ်ႈဢွၼ်ၵၼ်ႁဵတ်းၸွမ်းမၢႆမီႈမိူင်းထႆးသေၵမ်းၼႆယူႇယဝ်ႉ။ ၵေႃႇၵမ်ၵၢၼ်ပွင်ၵၢၼ်လူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး။